6 ႁူၵ်းသႂ်ႇလိူၵ်ႈမႃး ပိုၼ်ၽၢဝ်ႇပၼ်။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႂ်ႇလိူၵ်ႈမႃး ပိုၼ်ၽၢဝ်ႇပၼ်။ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈ ၵႃႈတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 26 ၶႃႈၼေႃႈ၊ ဝၼ်းထီႉ 26 လိူၼ်ထူၼ်ႈ 10 ပီ 2023 လၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ၊ ၶႃႈႁဝ်း ၸၢႆးသႅင်ယွတ်ႈ လႄႈ သၢႆမွၵ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၼႄပၼ်ၵႂႃႇ ၶၢဝ်ႇလၢႆလၢႆႁူဝ်ၶေႃႈၶႃႈၼေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၸၢႆးသႅင်ယွတ်ႈ လႄႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈလူးၼႆ သၢႆမွၵ်ႇႁွမ်ႁဝ်းၶႃႈ လႆႈႁၢင်ႈႁႅၼ်းၶၢဝ်ႇ ဢၼ်လႂ်မႃး ၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈၼႆႉ ၶၢဝ်ႇဢၼ်လႆႈႁၢင်ႈႁႅၼ်းမႃးတႄႉၵေႃႈ တေပဵၼ်ၶၢဝ်ႇငၢဝ်းသိုၵ်းမၢၼ်ႈ လႄႈတင်း TNLA PDF ယိုဝ်းၵၼ်တီႈဝဵင်းၼွင်ၶဵဝ် ထႅင်ႈႁၢဝ်ႈႁႅင်းၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ပဵၼ်ၶၢဝ်ႇပလိၵ်ႈမၢၼ်ႈလႃႈသဵဝ်ႈ တီႉယွပ်းယိုတ်းလႆႈ ယိုတ်းလၢႆၶႃႈၼႃႇ လူတ်ႉၶိူင်ႈၵူၼ်းမိူင်းၼႆ ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းလႃႈသဵဝ်ႈၶႃႈၼေႃႈ။ ၶႃႈ ၶႃႈ ပလိၵ်ႈမၢၼ်ႈလႃႈသဵဝ်ႈ တီႉယွပ်းလၢႆ ယိုတ်းလၢႆ လူတ်ႉၶိူင်ႈၵူၼ်းမိူင်းၼႆၶႃႈဢေႃႈ။ ပလိၵ်ႈၾၢႆႇၵုမ်းၵမ်လူတ်ႉၶိူင်ႈတီႈလႃႈသဵဝ်ႈ ၵူတ်ႇထတ်းလူတ်ႉၶိူင်ႈၵူၼ်းမိူင်းၵၢင်ဝဵင်း ႁၢဝ်ႈႁႅင်းမႃး ၶၢဝ်းတၢင်းလိူၼ်ပၢႆ ယိုတ်းလူတ်ႉဢၼ်ဢမ်ႇမီးဝႂ်ၶွၼ်ႇသေ ဢၼ်မီးဝႂ်ၶွၼ်ႇသမ်ႉ ယွၼ်းငိုၼ်းၼိုင်ႈလမ်းၼႆႉ ဢမ်ႇယွမ်း 30,000 ပျႃးၼႆၶႃႈဢေႃႈ။ တႄႇၼႂ်းလိူၼ်ထူၼ်ႈထီႉ 9 ပီ 2023 ၼႆႉမႃး ပလိၵ်ႈမၢၼ်ႈလႄႈ သိုၵ်းမၢၼ်ႈ ၵူတ်ႇထတ်းလူတ်ႉၶိူင်ႈၵၢင်ဝဵင်းလႃႈသဵဝ်ႈ လူတ်ႉဢမ်ႇမီးဝႂ်ၶွၼ်ႇၸိူဝ်းၼၼ်ႉၶႃႈၼေႃႈ ယိုတ်းဢဝ်ၵႂႃႇဝႆႉ ၼႂ်းတိူင်းသိုၵ်း ယမခ သေ ဢမ်ႇပၼ်ၸဝ်ႈၶွင်မႃး ထုတ်ႇဢဝ်ၶိုၼ်း။ လိုၼ်းသုတ်းၼႆႉ တၢင်ႇၵႃးသူင်ႇၸူးၼေႇပျီႇတေႃႇ ႁဵတ်းႁႂ်ႈၵူၼ်းမိူင်းၸဝ်ႈလူတ်ႉၶိူင်ႈ လိူတ်ႇႁွၼ်ႉမႆႈၸႂ်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ လူတ်ႉၶိူင်ႈဢၼ်မီးဝႂ်ၶွၼ်ႇသမ်ႉ ၶဝ်ၵူတ်ႇထတ်းတူၺ်း ၸွင်ႇသႂ်ႇၶႅပ်းမၢႆထပဵၼ်း ၸွင်ႇသႂ်ႇဝႆႉတၢင်းၼႃႈတၢင်းလင် ၸွင်ႇသႂ်ႇမႅၼ်ႈတီႈမႅၼ်ႈတၢင်းမၼ်း ၸွင်ႇၵူၼ်းၶပ်းမၼ်းသႂ်ႇမၢၵ်ႇႁူဝ်လူတ်ႉၶိူင်ႈ ၸွင်ႇၵူၼ်းၶပ်းမၼ်းမီးဝႂ်ၶပ်းၶီႇၸိူဝ်းၼႆႉ ပေႃးဝႃႈဢမ်ႇမီးသေဢၼ်ဢၼ် ၶဝ်သမ်ႉယွၼ်းငိုၼ်း 30,000 ပျႃးသေ ပွႆႇလူတ်ႉၶိူင်ႈၵႂႃႇၸိူင်ႉၼႆၶႃႈဢေႃႈ။ လူတ်ႉဢၼ်ဢမ်ႇမီးသႂ်ႇၶွၼ်ႇလႃးလႃးတႄႉၵေႃႈ ယိုတ်းဢဝ်ၵႂႃႇဝႆႉတီႈၼႂ်းတိူင်းသိုၵ်းၶဝ်သေ ဝၢႆးၼၼ်ႉ 2 ထိုင် 3 ဝၼ်းၵေႃႈ တၢင်ႇလူတ်ႉၶိူင်ႈသူင်ႇၼေႇပျီႇတေႃႇ ႁဵတ်းၼႆဢေႃႈ ဝႃႈၼႆ။ ပလိၵ်ႈၾၢႆႇၵုမ်းၵမ်လူတ်ႉၵႃးၶဝ်ၼႆႉ ဢဝ်ၶေႃႈဢၢင်ႈလၢႆဢၼ်သေ ၵူတ်ႇထတ်းတီႉယွပ်းလူတ်ႉၵႃးယူႇၵူႈမိူဝ်ႈၵူႈဝၼ်းလႄႈ ၵူၼ်းမိူင်းဢမ်ႇၸၢင်ႈၵႂႃႇမႃးလီလီ။ ၸိူဝ်းဢၼ်ၺႃးယိုတ်းလူတ်ႉၶိူင်ႈၼၼ်ႉၵေႃႈ ၸိူဝ်းဢၼ်ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈၼၼ်ႉ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ် ဢွၼ်ၵၼ်ၶၢင်းပွင်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈၶႃႈၼေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ၶႂ်ႈမႃးပႂ်ႉထတ်းၶၢဝ်းလႂ်ၵေႃႈမႃး ၶဝ်ၶႂ်ႈႁႄႉလမ်းလႂ်ၵေႃႈႁႄႉသေ ထတ်းထၢမ်လူင်းၵႂႃႇၸိူင်ႉၼၼ်ၵူႈဝၼ်းၶႃႈဢေႃႈ။ ပလိၵ်ႈၵေႃႈပႃး သိုၵ်းမၢၼ်ႈၵေႃႈပႃးၶႃႈ ၾၢႆႇၵုမ်းၵမ်လူတ်ႉၵႃးၵေႃႈပႃး ၶႂ်ႈဝႃႈပႃးၵူႈႁွင်ႈၵၢၼ်ယဝ်ႉၶႃႈၼေႃႈ ပႂ်ႉတီႉယွပ်းလူတ်ႉၶိူင်ႈ ၸွမ်းတၢင်းၼႆႉၼႆၶႃႈ။ ပေႃးဝႃႈၶဝ်ပႂ်ႉၼိုင်ႈတီႈၼႆ မွၵ်ႈ 20 ၵေႃႉၸိူဝ်းၼႆႉ ပႂ်ႉယွပ်းမိူဝ်ႈပိူၼ်ႈဢမ်ႇတၼ်းႁူႉတူဝ်ၼၼ်ႉဢေႃႈ ဝႃႈၸိူင်ႉၼႆ။ တီႈလႃႈသဵဝ်ႈၼႆႉ လိူဝ်သေသိုၵ်းမၢၼ်ႈယိုၼ်းမိူင်း ႁႃလွၵ်းလၢႆးယွၼ်းၵဵပ်းငိုၼ်းၵူၼ်းမိူင်းယဝ်ႉ ၸုမ်းယိပ်းၵွင်ႈၵၢင်ႇလၢႆမူႇလၢႆၸုမ်းၵေႃႈ လွၵ်ႇငိုတ်ႈၵဵပ်းယွၼ်းငိုၼ်းလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇလႆႈယူႇသႃၼႆဢေႃႈ။ ၵူၼ်းၼႂ်းပိုၼ်ႉတီႈသိုပ်ႇလၢတ်ႈထႅင်ႈဝႃႈ တီႈလႃႈသဵဝ်ႈၼႆႉ ၸုမ်းယိပ်းၵွင်ႈၵၢင်ႇ လၢႆမူႇလၢႆၸုမ်းၵေႃႈ ဢွၼ်ၵၼ်ယွၼ်းငိုၼ်းၵဵပ်းၶွၼ်ႇ ပေႃးၵူၼ်းမိူင်းဢမ်ႇပၼ်ၵေႃႈ ၺႃးလွၵ်ႇငိုတ်ႈပိုတ်းယိုဝ်းၸိူဝ်းၼႆႉၵေႃႈမီး မၢင်ၸိူဝ်းၼႆႉ ထိုင်တီႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ တီႈလႃႈသဵဝ်ႈၼႆႉ ၵႆႉဢဝ်မၢၵ်ႇႁၢင်ႈၵၢင်ဝႆႉ ၼႂ်းလူတ်ႉၶိူင်ႈသေ တႅၵ်ႇမႃးၶိူဝ်းယႂ်း လူတ်ႉၸိူဝ်းၼၼ်ႉ ၵမ်ႈၼမ်ပဵၼ်လူတ်ႉဢမ်ႇမီးဝႂ်ၶွၼ်ႇသေ ၵမ်ႈၼမ်ပဵၼ်ဢၼ်မီးၸဝ်ႈၶွင် ၵွပ်ႈပိူဝ်ႈၼႆလႄႈ ပလိၵ်ႈၶႂ်ႈၵူတ်ႇထတ်းလွင်ႈၼၼ်ႉၵေႃႈပႃး ဝႃႈၼႆၶႃႈဢေႃႈ။ တီႈဝဵင်းလႃႈသဵဝ်ႈၼႆႉ ၼႂ်းပီ 2023 ၼႆႉၵူၺ်းၶႃႈၼေႃႈ မၢၵ်ႇတႅၵ်ႇတိူဝ်ႉသႂ်ႇၵူၼ်းမိူင်းတၢႆ ပႅတ်ႇၵေႃႉယဝ်ႉ ဢၼ်မၢတ်ႇၸဵပ်းၸၢင်ႇမၢၵ်ႇသမ်ႉမီး 40 ပၢႆယဝ်ႉ လႆႈႁူႉၼင်ႇၼႆၶႃႈ။ ဝၼ်းထီႉ 27 လိူၼ်ထူၼ်ႈ 9 ပီ 2023 ၼၼ်ႉၵေႃႈ မၢၵ်ႇတႅၵ်ႇတီႈပမ်ႉၼမ်ႉမၼ်းတႅင်ႇၵူဝ်ႇ ဢၼ်မီးတၢင်းၼွၵ်ႈဝဵင်းလႃႈသဵဝ်ႈ တုမ်ႉတိူဝ်ႉလူတ်ႉၵႃး ၵွႆပဵၼ်လၢႆလမ်း ၵူၼ်းမၢတ်ႇၸဵပ်းလူႉတၢႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇ တေလႆႈဝႃႈပဵၼ်ၽေးၸမ်တူဝ်ၵေႃႈဝႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇႁႃႉ ၼၼ်ႉၵေႃႈ သိုၵ်းမၢၼ်ႈယိုတ်းမိူင်းၼႆႉၵေႃႈ ႁႃလွၵ်းလၢႆးၵူႈဢၼ်ဢၼ်ၶႃႈၼေႃႈ။ ၸႂ်ႈယဝ်ႉၶႃႈ။ လႄႈ ႁႃၵဵပ်းယွၼ်းငိုၼ်းၼႆႉ ၵမ်းယွၼ်း ပၼ်တူတ်ႈတၢမ်ႇ ဢၼ်ၼၼ်ႉဢၼ်ၼႆႉၼႆႉ ယူႇတီႈၵူၼ်းမိူင်းသမ်ႉ လႆႈတူၵ်းပဵၼ်တူဝ်ယိူဝ်ႇၼႆႉ တေလႆႈဝႃႈ တုမ်ႉတိူဝ်ႉ ပၢႆးမၢၵ်ႈမီး ၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼေႃႈ။ ၶႃႈ။ ဢေႃႈၶႃႈ ဢၼ်ၼၼ်ႉတႄႉၵေႃႈ ပဵၼ်တၢင်းလႃႈသဵဝ်ႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ယူႇတီႈတၢင်ႇဝဵင်းၶႃႈလူးၼၼ်ႉၶႃႈၼေႃႈ ၸွင်ႇလႆႈၺႃးပိူင်ပဵၼ်ၸိူင်ႉၼႆႁႃႉၼႆၵေႃႈ လၢတ်ႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၶႃႈ။ ၶႃႈ။ ဢေႃႈၶႃႈ ယူႇတီႈဝၢၼ်ႈလႂ်ဝဵင်းလႂ်သေထွမ်ႇယူႇၼႆၵေႃႈ ယႃႇပေလိုမ်း တူင်ႉတၵ်ႉလၢတ်ႈမႃးၶႃႈၼေႃႈ တူင်ႉတၵ်ႉ။ ၸႂ်ႈယဝ်ႉၶႃႈၼေႃႈ။ ဢေႃႈၶႃႈ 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 ပဵၼ်ၼၼ်ၼႆ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၽေးသၽႃႇဝၶႃႈၼႃႇ။ ၶႃႈ။ ဢေႃႈၶႃႈ ပဵၼ်လူမ်းလႅင်ႉလူင်ၶႃႈၼေႃႈ လူမ်းလႅင်ႉလူင် သၢႆၶလူင်း ႁႃးမုၼ်းၼႆၶႃႈ ၽတ်ႉပဝ်ႇၶဝ်ႈၸိုင်ႈမိူင်းပင်းၵလႃးတဵတ်ႉၼႆၶႃႈဢေႃႈ။ ဢၼ်ၼႆႉၼႆႉ မိူဝ်ႈဝႃးဝၼ်းထီႉ 25 ၶႃႈၼေႃႈ လိူၼ်ဢွၵ်ႇထူဝ်ႇပႃႇ လူမ်းလႅင်ႉသၢႆၶလူင်း ႁႃးမုၼ်းၶႃႈၼေႃႈ ၽတ်ႉပဝ်ႇၶဝ်ႈၸိုင်ႈမိူင်းပင်းၵလႃးတဵတ်ႉ ၵူၼ်းမိူင်းႁိမ်းၸမ် 300,000 ၵေႃႉၼႆႉၼႆၶႃႈ လႆႈပၢႆႈၵႂႃႇယူႇသဝ်းဝႆႉတီႈလွတ်ႈၽေးၼႆဢေႃႈ။ ၶႃႈ။ ၵူၼ်းတၢႆသွင်ၵေႃႉယဝ်ႉၼႆၶႃႈၼႃႇ။ လူင်ပွင်ၸိုင်ႈမိူင်းပင်းၵလႃးတဵတ်ႉ လႆႈပိုၼ်ၽၢဝ်ႇလူင်ႈၼႃႈဝႆႉဝႃႈ ၸဵမ်မိူဝ်ႈဝၼ်းထီႉ 23၊ 24 ၸိူင်ႉၼႆဝႃႈ လူမ်းလႅင်ႉ ႁႃးမုၼ်းၼႆၶႃႈဝႃႈ တေၽတ်ႉပဝ်ႇၶဝ်ႈၼႂ်းမိူင်းပင်းၵလႃးတဵတ်ႉသေဢမ်ႇၵႃး တေၽတ်ႉပဝ်ႇၶဝ်ႈပႃးမိူင်းမၢၼ်ႈ ဝႃႈၼႆဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၾၢင်ႉၵၼ်ၶႃႈၼႃႇ။ ၶႃႈ။ ၼႂ်းပီၼႆႉ ပဵၼ်လူမ်းလႅင်ႉယႂ်ႇ လုၵ်ႈလိုၼ်းသုတ်းၼႆၵေႃႈ ဝႃႈလႆႈၼႆၶႃႈဢေႃႈ။ လူမ်းလႅင်ႉလႄႈၾူၼ် လုၵ်ႉတၢင်းပၢင်ႇလၢႆႇ ထွင်ႇပဝ်ႇၶဝ်ႈမႃးလႄႈ ၵူၼ်းမိူင်းၸိူဝ်းယူႇၼႂ်းၸႂ်ၾင်ႇပၢင်ႇလၢႆႇ လႆႈပၢႆႈၽေးဝႆႉလူင်ႈၼႃႈၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် တတ်းၾႆးၾႃႉလႄႈ ၼမ်ႉၵိၼ်ဝႆႉမူတ်းၼႆၶႃႈ ၾၢႆႇတၢင်းပုၼ်ႉၶႃႈၼေႃႈ။ တူၼ်ႈမႆႉလူမ်ႉတဵင်ၵူၼ်းတၢႆသွင်ၵေႃႉၼႆၶႃႈဝႃႈ မၢတ်ႇၸဵပ်း 10 ပၢႆ။ ၽူႈၼမ်းၼႂ်းႁွင်ႈၵၢၼ်ၽွင်းလူင် ၾၢႆႇၸွႆႈထႅမ်လွင်ႈတုမ်ႉတိူဝ်ႉၽေးသၽႃႇဝ မိူင်းပင်းၵလႃးတဵတ်ႉ လၢတ်ႈတီႈသိုဝ်ႇၶၢဝ်ႇ AFP ဝႆႉၼင်ႇၼႆၼႆၶႃႈ။ လူမ်းလႅင်ႉၼႆႉ တေသိုပ်ႇၶဝ်ႈၵႂႃႇတၢင်းမိူင်းၸဵတ်းတၵွင်းလႄႈ ၾင်ႇၵွတ်ႉပၸႃးၼႆၶႃႈဝႃႈၼေႃႈ၊ ႁႅင်းတေဢူၼ်ႈၵႂႃႇဝႃႈၼႆၼႆၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ် ၶၢဝ်ႇငၢဝ်းၾူၼ်လူမ်းၶႃႈၼေႃႈ။ ၶႃႈ။ ၵွပ်ႈပိူဝ်ႈဝႃႈပဵၼ်ၶၢဝ်းမၼ်းယဝ်ႉၼႆလႄႈ လွင်ႈၸိူဝ်းၼႆႉၵေႃႈ ႁဝ်းၶႃႈထုၵ်ႇလီၾၢင်ႉၼၼ်ႉၶႃႈၼေႃႈ။ မၼ်းၵႆႁဝ်း ဝႃႈၼႆသေတႃႉၵေႃႈ မၢင်ပွၵ်ႈမၢင်ၽဝ်ႇၵေႃႈ ၾူၼ်လူမ်းဢၼ်ဝႃႈၼႆႉ မၼ်းၸၢင်ႈမႃး ႁဝ်း ၵူၼ်းမိူင်းတႆးၼႆႉ ၵူၼ်းမိူင်းႁူမ်ႈတုမ်ၼႆႉ ၸၢင်ႈၺႃးၸၢၵ်ႇမၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီလႆႈၾၢင်ႉၵၼ်ၼႆၶႃႈ။ ၶႃႈ။ ဢေႃႈၶႃႈ။ ပေႃးၼၼ်ၼႆၸိုင် လုၵ်ႉတီႈၼႆႈႁေလႄႈ ၶဝ်ႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပၢင်တိုၵ်းထႅင်ႈယဝ်ႉၼႆၶႃႈဢေႃႈ။ သိုၵ်းမၢၼ်ႈလႄႈတင်း TNLA PDF ယိုဝ်းၵၼ် တီႈဝဵင်းၼွင်ၶဵဝ်ထႅင်ႈႁၢဝ်ႈႁႅင်း ဝႃႈၸိူင်ႉၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ဝၼ်းထီႉ 26 လိူၼ်ထူၼ်ႈ 10 ပီ 2023 ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်းလႄႈတင်းသိုၵ်းတဢၢင်း TNLA ႁူမ်ႈၸုမ်းၵႅတ်ႇၶႄၵူၼ်းမိူင်း PDF ဝဵင်းလိူဝ်ႇသေ ပဵၼ်ပၢင်တိုၵ်းၵၼ် တင်းဝၢၼ်ႈႁူဝ်ၶူဝ် ၼႂ်းၵႄႈသဵၼ်ႈတၢင်းၼွင်ၶဵဝ် မိူင်းၵုတ်ႈ ၼႂ်းၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇ။ ၾၢႆႇသိုၵ်း TNLA PDF ဢဝ်ၵႃးလူင်တၢင်ႇၵုၼ်ႇ ပိၵ်ႉဢိုတ်းသဵၼ်ႈတၢင်းလူင်ဝဵင်းလိူဝ်ႇ မူႇၸေႊ ပႄႇထႅင်ႈၼႆၶႃႈ။ ၸဝ်ႈၵႃးလူင်ဝဵင်းလိူဝ်ႇ မူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်သိုၵ်းမၢၼ်ႈလႄႈတင်း TNLA PDF ၶဝ်ယိုဝ်းၵၼ်တီႈဝၢၼ်ႈႁူဝ်ၶူဝ် သဵၼ်ႈတၢင်းၼွင်ၶဵဝ် ၵႂႃႇမိူင်းၵုတ်ႈၼၼ်ႉၶႃႈဢေႃႈ။ သိုၵ်း TNLA PDF ၶဝ် ဢွၵ်ႇၼႂ်းထိူၼ်ႇမႃးသေ မႃးပိၵ်ႉဢိုတ်းသဵၼ်ႈတၢင်းလူင်ဝဵင်းလိူဝ်ႇ မူႇၸေႊ တီႈဝၢၼ်ႈၵျွၵ်ႉၸၢမ်း ၼႂ်းၸႄႈဝဵင်းၼွင်ၶဵဝ်။ ၶဝ်ပိၵ်ႉဢိုတ်းသဵၼ်ႈတၢင်းႁိုင်မွၵ်ႈ 1 ၸူဝ်ႈမူင်း။ ၶဝ်ဢဝ်ၵႃးလူင်ၶွင်ၵူၼ်းမိူင်း ပိၵ်ႉၶၢင်တၢင်းဝႆႉၵမ်းလဵဝ် တိုၼ်းဢမ်ႇပၼ်လူတ်ႉၵႃးၶိုၼ်ႈလူင်းၼၼ်ႉယဝ်ႉၼႆၶႃႈဢေႃႈ။ ပၢင်တိုၵ်းသိုၵ်းမၢၼ်ႈယိုၼ်းမိူင်းလႄႈတင်းသိုၵ်း TNLA PDF ယိုဝ်းၵၼ်တီႈဝဵင်းၼွင်ၶဵဝ်ၼႆႉ လွင်ႈမၢတ်ႇၸဵပ်းလူႉတၢႆတင်းသွင်ၾၢႆႇတႄႉၵေႃႈ ဢမ်ႇလႆႈႁူႉၸွမ်းၶႃႈ။ ၸဝ်ႈၵႃးလူင်ဝဵင်းလိူဝ်ႇမူႇၸေႊ သိုပ်ႇလၢတ်ႈၼႄထႅင်ႈဝႃႈ တင်းသွင်ၾၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈဢေႃႈ။ လွင်ႈသိုၵ်းသွင်ၾၢႆႇမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇလႆႈႁူႉၶႃႈ။ ၶဝ်ပိၵ်ႉဢိုတ်းတၢင်းၸိူင်ႉၼႆ ႁဵတ်းႁႂ်ႈၸဝ်ႈၵႃးယၢပ်ႇၽိုတ်ႇတႄႉၶႃႈၼေႃႈ။ ၶဝ်ပိၵ်ႉဢိုတ်း တင်းႁိုင်မွၵ်ႈၸူဝ်ႈမူင်းၸိူဝ်းၼႆႉၶႃႈ။ လူတ်ႉၵႃးတၢင်ႇၵုၼ်ႇ ၵိုတ်းၶမ်တင်းၼမ် ၼပ်ႉၽူဝ်ႁဵင်လမ်းမၼ်းၶႃႈဢေႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇၵဵပ်းၶွၼ်ႇၸဝ်ႈၵႃးသင်ၶႃႈဝႃႈၼႆ။ မိူဝ်ႈၽွင်းသိုၵ်း TNLA PDF ပိၵ်ႉဢိုတ်းတၢင်းလူင် မိူင်းႁူမ်ႈတုမ်ဝဵင်းလိူဝ်ႇမူႇၸေႊ တီႈဝၢၼ်ႈၸွၵ်ႉၸၢမ်းၼႆႉၼႆ ၶဝ်ဢဝ်ၵႃးလူင် ၵႃးတွႆႇလူင်ၶွင်ၵူၼ်းမိူင်း ႁႄႉၶင်တၢင်းလူင်ဝႆႉ ႁိုင်မွၵ်ႈ 1 ၸူဝ်ႈမူင်းသေ ယၢမ်းလဵဝ်ပၼ်လူတ်ႉၵႃးတၢင်ႇၵုၼ်ႇ ၶိုၼ်ႈလူင်းမိူၼ်ၵဝ်ႇယဝ်ႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 10 လိူၼ်ထူၼ်ႈ 9 ပီ 2023 ယၢမ်းၵၢင်ၼႂ် 9 မူင်းပၢႆ 5 မိၼိတ်ႉၼၼ်ႉ သိုၵ်းမၢၼ်ႈတပ်ႉၵွင် 257 လႄႈတင်း 252 ဢၼ်ပၵ်းဝႆႉတီႈဝၢၼ်ႈၼွင်လူင်ဢႅင်းမႃႉ ၼႂ်းဢိူင်ႇပၢၼ်ႉပူၺ်းၶျႅင်း ယိုဝ်းၵွင်ႈလူင်ၵႂႃႇတၢင်းၾၢႆႇတူၵ်းဝၢၼ်ႈႁူဝ်ၶူဝ် ၼႂ်းၸႄႈဝဵင်းၼွင်ၶဵဝ် မွၵ်ႈ 10 လုၵ်ႈ တၢင်းပွတ်းတွၼ်ႈၼၼ်ႉ သိုၵ်း TNLA လႄႈ ၸုမ်းၵႅတ်ႇၶႄၵူၼ်းမိူင်း MDY PDF တူင်ႉၼိုင်ယူႇဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2023 ၼၼ်ႉၵေႃႈ သိုၵ်းမၢၼ်ႈလႄႈတင်း PDF ၶႃႈၼေႃႈ ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈႁူဝ်ၶူဝ် ဢိူင်ႇႁူဝ်ၶူဝ် ၸႄႈဝဵင်းၼွင်ၶဵဝ် ႁဵတ်းႁႂ်ႈတုမ်ႉတိူဝ်ႉၵူၼ်းဝၢၼ်ႈႁူဝ်ၶူဝ် ဝၢၼ်ႈႁူဝ်ၶၢႆး လႄႈ ဝၢၼ်ႈၵုင်းၸီး လႆႈပၢႆႈၽေးသိုၵ်း 110 ၵေႃႉ မူၵ်းသွၼ်ႈယူႇတီႈၵျွင်းမုၼ်ၸဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပၢင်တိုၵ်းသိုၵ်းသိူဝ်တႄႉၵေႃႈ မၼ်းၵေႃႈတိုၵ်ႉမီးယူႇၼၼ်ႉၶႃႈၼေႃႈ။ ၸဵမ်ဝႃႈ တၢင်းမိူင်းၶၢင်ပုၼ်ႉၼႄႇ တေဝႃႈမိူင်းတႆးၼႄႇ ၼႆၵေႃႈ မၼ်းၵေႃႈမီးယူႇၵူႈဝၼ်းၼၼ်ႉၶႃႈၼေႃႈ။ ၸိူင်ႉၼႆၵေႃႈ ပဵၼ်ဢၼ်မႃးတုမ်ႉတိူဝ်ႉဝၢၼ်ႈမိူင်းႁဝ်းၶႃႈတႄႉတႄႉၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ တေလႆႈဝႃႈ မိူဝ်ႈၶၢဝ်းၶိဝ်း ၼႂ်းၶၢဝ်းၶိဝ်းဢၼ်ၶၢဝ်ႇပႃႇလႅတ်ႉသတၢႆးၶဝ် မၼ်းၸိုင်ႁႃးမၢတ်ႉၶဝ်ၼႆႉ ဢွၵ်ႇမႃးၼႆ ၶၢဝ်ႇရတ်ႉသျႃးၼႆႉ ပေႃးၶႂ်ႈႁၢႆၵႂႃႇ ၵမ်းလွႆးလွႆးၼႆၶႃႈၼေႃႈ။ ၸႂ်ႈၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈဝႃႈ သိုၵ်းရတ်ႉသျႃးၶဝ်ၼႆႉ ၶဝ်တိုၵ်ႉ တူင်ႉၼိုင်သင်ဝႆႉယူႇသင်သေၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈဝၼ်းပုတ်ႉ ဝၼ်းထီႉ 25 ပူၼ်ႉမႃးၼႆႉၼႆၶႃႈဝႃႈ တူဝ်ၸွမ်ၸိုင်ႈၶႃႈၼေႃႈ ဝလႃႇတီႇမီႇယႃႇ ပူႇတိၼ်ႇၶႃႈၼေႃႈ ၶႃႈ ႁွင်ႉ ဝီႇတီႇဢူဝ်ႇၶေႃးသေၵေႃႈ ၵုမ်းၸတ်းပူင်သွၼ်ၵမ်းသိုဝ်ႈၼႆၶႃႈဝႃႈၼေႃႈ။ ဢေႃႈ ၶႃႈ ၼႆႉၵေႃႈ ၶၢဝ်ႇရၢႆႇတိူဝ်ႇၶဝ်တႅမ်ႈတၢင်ႇဝႆႉၼင်ႇၼႆၼႆၶႃႈၼေႃႈ။ ၶႃႈ။ ဢၼ်ၶဝ်တေႁဵတ်းၼႆႉတႄႉၵေႃႈၼႆ ၶဝ်တေၽိုၵ်းၵၢၼ်သိုၵ်းၶႃႈၼေႃႈ ၽိုၵ်းၵၢၼ်သိုၵ်း လၢႆးၸႂ်ႉၶိူင်ႈၵွင်ႈၵၢင်ႇ ဢၼ်ၸႂ်ႉၼိဝ်းၶလီးယႃးၼႆၶႃႈဝႃႈ။ ၶႃႈ။ ဢေႃႈၶႃႈ ၼႂ်းဝူင်ႈပူၼ်ႉမႃးၼႆႉ တီႈၼႂ်းသၽႃးလၢင်ႇမိူင်းရတ်ႉသျႃးၵေႃႈ ဢုပ်ႇၵုမ်တူၵ်းလူင်းၵၼ်ဝႆႉ ပၵ်းပိူင်ယုၵ်ႉယၢင်ႇ တႃႇႁၢမ်ႈလွင်ႈၸၢမ်းၸႂ်ႉၼိဝ်းၶလီးယႃးၼႆဝႆႉသေ ထိုင်တီႈၶၵ်ႉတွၼ်ႈလူဝ်ႇလႆႈသူင်ႇၸူးၸွမ်ၸိုင်ႈပူႇတိၼ်ႇ လူင်းလၢႆးမိုဝ်းၵူၺ်းယဝ်ႉၼႆၶႃႈဝႃႈၼႃႇ။ ဢေႃႈၶႃႈ ယွၼ်ႉပၢင်တိုၵ်းရတ်ႉသျႃးယူႇၶရဵၼ်းလႄႈ လွင်ႈၵပ်းသိုပ်ႇၵပ်းသၢၼ်ၼႂ်းၵႄႈရတ်ႉသျႃးလႄႈမိူင်းဝၼ်းတူၵ်း သမ်ႉၶဵင်ႈၶႅင်တေႃႇၵၼ်ဝႆႉၼႆၶႃႈဢေႃႈ။ ၶႃႈ။ ဢိင်ၼိူဝ်ငဝ်းလၢႆးၸိူဝ်းၼႆႉသေ ၾၢႆႇရတ်ႉသျႃးၵေႃႈ ၼႅတ်ႈၽိုၵ်းၵၢၼ်သိုၵ်းဢၼ်ၸႂ်ႉၶိူင်ႈၵွင်ႈၼိဝ်းၶလီးယႃးၶႃႈၼေႃႈ။ ၶႃႈ။ ၽွင်းလူင်ၾၢႆႇၵႅတ်ႇၶႄမိူင်းရတ်ႉသျႃး လၢတ်ႈပဵၼ်တၢင်းၵၢၼ် ၼႂ်းသိုဝ်ႇဝႃႈ ၽိုၵ်းဝႆႉတႃႇတုမ်ႉတွပ်ႇၽွင်းၽူႈၶဵၼ်ၸႂ်ႉလွၵ်းလၢႆးပၢႆးတိုၵ်း မႁႃႇပျူႇႁႃႇၸၼ်ႉသုင် လႄႈၶိူင်ႈၵွင်ႈၼိဝ်းၶလီးယႃးတေႃႇ ဝႃႈၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈလႆႈဝႃႈ ၶဝ်ထွမ်ႇတူၺ်းၶၢဝ်ႇငၢဝ်း လွင်ႈတေမႃးတုမ်ႉတိူဝ်ႉဝၢၼ်ႈမိူင်းၶဝ်ၼႆသင်ၼႆၼႆၵေႃႈ ၶဝ်ၵေႃႈလႆႈႁၢင်ႈႁႅၼ်းဝႆႉၵမ်းလဵဝ်ၼၼ်ႉၶႃႈၼေႃႈ။ ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈဝႃႈ ၼႃႇလီႇၵူဝ်ၶႃႈၼေႃႈ ၵွပ်ႈပိူဝ်ႈဝႃႈ သိုၵ်းမိူင်းဝၼ်းတူၵ်းၶဝ်ၼႆႉၼႆ ပေႃးဝႃႈၶဝ်ပဵၼ်ယဝ်ႉၼႆ ၶဝ်တေၸႂ်ႉၶိူင်ႈၵွင်ႈလၢၵ်ႈၼၢၵ်ႈဢၼ်မီးႁႅင်းယႂ်ႇၼၼ်ႉၶႃႈၼေႃႈ။ ၶႃႈ။ ၵေႃႈဢၼ်ၼႆႉၵေႃႈ ထွမ်ႇယဝ်ႉၼႆၵေႃႈ ပဵၼ်ဢၼ်လီတူၵ်းၸႂ်ဝႆႉၼႆၶႃႈၼေႃႈ။ ၶႃႈ။ ဢေႃႈၶႃႈ ၵမ်းၼႆႉၼႆ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ၶႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈတေၵႂႃႇထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼႆႉ ႁဝ်းမႃးတၵ်ႉတူၺ်းပီႈၼွင်ႉၶဝ်ၶႃႈၼေႃႈ ယူႇတီႈ ဢေႃႈၶႃႈ ဝၢၼ်ႈလႂ်ဝဵင်းလႂ်သေ ထွမ်ႇယူႇၼၼ်ႉၶႃႈၼေႃႈ။ ၶႃႈ။ ဢေႃႈၶႃႈ ယူႇတီႈလႃႈသဵဝ်ႈသေ ထွမ်ႇယူႇၶႃႈဝႃႈ ယူႇတီႈၵုင်းထဵပ်ႈသေ ထွမ်ႇယူႇၶႃႈ ၸႄႈလၢၼ်ႉထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယူႇတီႈႁူဝ်ပၢင်ႇသေ ထွမ်ႇယူႇၶႃႈၼႆၶႃႈဝႃႈ။ ဢေႃႈၶႃႈ ပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးလႆႈယူႇၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၵဵပ်းၶေႃႈမုၼ်းသုၼ်ႇတူဝ်ၵူၼ်းမိူင်း တီႈမိူင်းရၶႅင်ႇၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 23 လိူၼ်ၼႆႉၶႃႈၼေႃႈ သိုၵ်းမၢၼ်ႈၵဵပ်းၶေႃႈမုၼ်း ပိုၼ်းတူဝ်ၵူၼ်းမိူင်း သီႇဝမတ်ႉတၼ်းၼႆၶႃႈ biometric data ၼႆၶႃႈဝႃႈၼေႃႈ ၼႂ်းဝဵင်းသိတ်ႉတူၺ်ႇ တီႈမိူင်းရၶႅင်ႇၼႆၶႃႈ။ သိုၵ်းမၢၼ်ႈလၢတ်ႈဝႃႈ ၵဵပ်းၶေႃႈမုၼ်း တႃႇႁဵတ်းသမၢတ်ႉၵၢတ်ႉၼႆၶႃႈဝႃႈၼေႃႈ တႃႇၵူတ်ႇထတ်းၵူၼ်းယိပ်းမၢႆၾၢင်ပွမ် တႃႇၵူတ်ႇထတ်းဝႃႈပဵၼ်ၵူၼ်းမိူင်း ၸႃႇတိ ပုတိ ဝႃႈၼႆၼႆၶႃႈ။ ၵူၺ်းၵႃႈ ဢၼ်ၵဵပ်းၶေႃႈမုၼ်းယၢမ်းလဵဝ် ထၢႆႇဝႆႉပႃး ပိူင်ၾၢင်ၼႃႈတႃ ၵဵပ်းပႃးလၢႆးမိုဝ်းၸိူဝ်းၼႆႉ ႁူဝ်ယွႆႈသပ်းသေလႄႈ ၵူၼ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈ ၶႂ်ႈၸွမ်းႁွႆး ၵူၼ်းဢၼ်သၢၼ်ၶတ်းၶဝ် တႃႇတေတီႉၺွပ်းၽဵဝ်ႈမူၺ်ႉ ၸုမ်းယိပ်းၵွင်ႈၵၢင်ႇတေႃႇသူႈၶဝ် ဝႃႈၼႆ။ ဢၼ်သိုၵ်းမၢၼ်ႈႁဵတ်းယူႇယၢမ်းလဵဝ်ၼႆႉ သိုၵ်းမၢၼ်ႈဢမ်ႇသပ်းလႅင်းလၢတ်ႈၼႄၵူၼ်းပိုၼ်ႉတီႈ ႁူဝ်ယွႆႈတႅၵ်ႇလႅင်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈဝူၼ်ႉၵႂၢင် တႅပ်းတတ်းယၢပ်ႇ တႃႇတေၵႂႃႇပၼ်ၶေႃႈမုၼ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃးတူၺ်းၶႃႈၼေႃႈ ၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်းၵေႃႈ ဢွၼ်ၵၼ်ႁဵတ်းယူႇယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵမ်ႈၽွင်ႈၵေႃႈဝႃႈလီ ၵမ်ႈၽွင်ႈၵေႃႈဝႃႈဢမ်ႇလီၼၼ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ၵွပ်ႈပိူဝ်ႈဝႃႈ ၶဝ်ၵဵပ်းၶေႃႈမုၼ်းမၼ်းသပ်းသေၼႃႇၽႅဝ်လႄႈ ၸၢင်ႈတုမ်ႉတိူဝ်ႉၼႂ်းၼႃႈႁိူၼ်းႁဝ်း ၸၢင်ႈတုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉႁဝ်း ၼႆ မၢင်ၵေႃႉၵေႃႈ ဢမ်ႇၶႂ်ႈၵႂႃႇႁဵတ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈပီႈၼွင်ႉၼွင်ႉၶဝ်လူးၼၼ်ႉၶႃႈၼေႃႈ ႁၼ်ထိုင်ၸိူင်ႉႁိုဝ် ယဝ်ႉၵေႃႈ ဝဵင်းလႂ်ဝၢၼ်ႈလႂ်လူး ၸွင်ႇသိုၵ်းမၢၼ်ႈပႃးမႃးၵဵပ်းၶေႃႈမုၼ်းၸိူဝ်းၼႆႉႁႃႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၶႃႈ ၸႂ်ႈတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈႁူင်းပွႆႇသဵင်ႁဝ်းၶႃႈၼႆႉၵေႃႈ တေမီးလွင်ႈလႅၵ်ႈလၢႆႈဢိတ်းၼိုင်ႈၶႃႈၼေႃႈ။ ၼႂ်းဝူင်ႈၼႆႉၵေႃႈ ႁဝ်းၶႃႈသွင်ၵေႃႉ ပီႈၼွင်ႉၶႃႈၼေႃႈ ၵေႃႈမႃးဢွၵ်ႇလၢႆးၵၢၼ်ၸွမ်းၵၼ်ႁႄႉၼႆ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တေမီးတၢင်းၸူမ်းသိူဝ်းၶႃႈၼေႃႈ ႁႅင်းလႄႈဝႃႈၸိူင်ႉၼၼ်ၼႆ ၵူႈပွၵ်ႈၼႆႉ ပေႃးဝႃႈပဵၼ်လၢႆးၵၢၼ်လၢႆႉၸိူင်ႉၼႆၼႆႉ ၵေႃႈတေလႆႈယိၼ်းသဵင်ၶၢဝ်ႇသၢႆမွၵ်ႇၶမ်း ၵေႃႉလဵဝ်ၵူၺ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ လႆႈယိၼ်းသဵင်ႁဝ်းၶႃႈ သွင်ၵေႃႉပီႈၼွင်ႉၼၼ်ႉၶႃႈၼေႃႈ မႃးဢွၵ်ႇလၢႆးၵၢၼ်ၸွမ်းၵၼ်ၼႆၶႃႈဢေႃႈ။ ပေႃးလိူၼ်ၼႃႈမႃးသမ်ႉ တေမီးလွင်ႈလႅၵ်ႈလၢႆႈမႃးထႅင်ႈ ၸိူင်ႉၼၼ်ၶႃႈ။ ဢူဝ်းႁူဝ်း တေမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၶႃႈၼႆႉၼေႃႈ။ တေမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆၵေႃႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ပႂ်ႉတူၺ်းဢဝ်ႁင်းၵူၺ်းၼႆၼေႃႈ။ ၶႃႈ ဢေႃႈၶႃႈ ဢၼ်ၼၼ်ႉတႄႉၵေႃႈ မႃးပၼ်ႁိၼ်ႉမၼ်းဝႆႉၶႃႈၼေႃႈ။ မႃးပၼ် တေလႆႈဝႃႈ ၵႆႇၵႂၢမ်းမၼ်းဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈလီၼၼ်ႉၶႃႈၼေႃႈ။ ယိၼ်းၸူမ်း ၽူႈပၼ်ႁႅင်းႁဝ်းၶႃႈၵူႈၵေႃႉၶႃႈၼေႃႈ။ သၢႆမွၵ်ႇၶမ်းၼႆႉၵေႃႈ လႆႈမႃးပွႆႇသဵင်ၵူႈဝၼ်းၼႆ ၵူႈမၼ်းႁိုဝ်ၶႃႈ။ ဢေႃႈ ၵေႃႈပဵၼ်ဢၼ်လႆႈၶႃႈၼႆႉၵေႃႈ မႃးၸွႆႈဢွၵ်ႇသဵင်ပၼ်ၼႆၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈသွင်ၵေႃႉပီႈၼွင်ႉၵေႃႈ လႆႈမႃးႁၢႆးငၢၼ်းၼႄပၼ်ၶၢဝ်ႇၵႂႃႇလၢႆလၢႆႁူဝ်ၶႃႈၼေႃႈ။ ဢေႃႈၶႃႈ ယူႇတီႈပီႈၼွင်ႉၶဝ်ၶႃႈၵေႃႈၼႆ ၼင်ႇႁိုဝ်တေဢမ်ႇပဵၼ်ၽေးလႆႈ ၽေးသင်သဵမ်ဝၢၼ်ႈၶႃႈၼေႃႈ။ ၼင်ႇႁိုဝ်တေဢမ်ႇၸမ်တူဝ်ၶႃႈလႆႈၼၼ်ႉၼႆ ၶႅၼ်းတေႃႈဝႆႉၾၢင်ႉၼၵ်းၼႃၵၼ်ၵူႈၵေႃႉသေၵမ်းၼႆၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ်သေၵမ်းၼႆၶႃႈ။ ဢေႃႈ ၵမ်းလိုၼ်း ႁဝ်းၶႃႈသွင်ၵေႃႉပီႈၼွင်ႉ တေယွၼ်းတူၵ်းတၵ်ႉၵၼ်ၼႆသေ တေယွၼ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။